တီႈဝဵင်းသႃးလီးၼၼ်ႉ သိုၵ်းမၢၼ်ႈၶဝ် ဢဝ်ၾႆးၽဝ် ၼၢင်းယိင်းဢႃႇယု 50 ပၢႆၵေႃႉၼိုင်ႈသေ ႁိူၼ်းယေး 400 ပၢႆ လႆႈလူႉသုမ်းၵႂႃႇၼႆယဝ်ႉ။ တီႈဝဵင်းသႃးလိၼ်း တိူင်းမၵူၺ်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇၽွင်းငမ်းၵူၼ်းမိူင်း ဝဵင်းသႃးလိၼ်း ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ သိုၵ်းမၢၼ်ႈၶဝ် ဢဝ်ၾႆးၽဝ် ၼၢင်းယိင်းဢႃႇယု 50 ပီပၢႆၵေႃႉၼိုင်ႈ လႆႈလူႉတၢႆထင်တီႈၵႂႃႇ။ လိူဝ်သေၼၼ်ႉဢမ်ႇၵႃး ယႃႉပႅတ်ႈဝၢၼ်ႈၵူၼ်း ၼႂ်းဝဵင်းသႃးလိၼ်း သွင်ဝၢၼ်ႈ ႁိူၼ်းယေး 400 ပၢႆ ၾႆးလႆႈမႆႈလႄႈ ၵူၼ်းမိူင်း 24 ဝၢၼ်ႈ လႆႈပၢႆႈၽေးဝႆႉ မီးယူႇ 10,000 ပၢႆၼႆယဝ်ႉ။ မိူဝ်ႈဝၼ်းထီႉ 12 3 လိူၼ် ပီ 2025 ၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်း ၼႂ်းဝၢၼ်ႈၼေႇပူႇၵၢၼ်ႇ ၸႄႈဝဵင်းသိၼ်ႇၽျူႇၸုၼ်း ဢဝ်ၾႆးၽဝ်ပႅတ်ႈ ၼၢင်းယိင်းဢႃႇယု 50 ပီပၢႆၵေႃႉၼိုင်ႈ ဢၼ်မီးတၢင်းပဵၼ်ႁူဝ်ၸႂ် တေႃႇပေႃးထိုင်တၢႆသေဢမ်ႇၵႃး ႁိူၼ်းယေးၵူၼ်းမိူင်း ၼႂ်းဝၢၼ်ႈၼၼ်ႉ ၶဝ်ဝႃႈ ယႃႉလႅဝ်မူတ်းၼႆယဝ်ႉ။ မိူဝ်ႈဝၼ်းထီႉ 13 3 လိူၼ် ပီ 2025 ၼၼ်ႉ ၶွင်ႇသီႇသိုၵ်းမၢၼ်ႈ ၵေႃႇၵၢၼ်ႁၢႆႉၶဝ် ဢဝ်ၶိူင်ႈၵွင်ႈလူင် ၶဝ်ႈတိုၵ်း ၼႂ်းဝၢၼ်ႈၵူႉၵူႇတၢၼ်ႇသေ ႁဵတ်းႁႂ်ႈႁိူၼ်းၵူၼ်းၼႂ်းဝၢၼ်ႈ လႆႈမႆႈၵႂႃႇပဵၼ်ၽဝ်ႇမူတ်းတင်းၼမ်ၼႆယဝ်ႉ။ ယၢမ်းလဵဝ် ဝၢၼ်ႈၼေႇပူႇၵၢၼ်ႇလႄႈ ဝၢၼ်ႈၵူႉၵူႇတၢၼ်ႇ ႁိူၼ်းယေး 400 ပၢႆ လႆႈထုၵ်ႇသိုၵ်းၵေႃႇၵၢၼ်ႁၢႆႉၶဝ် ယႃႉလူႉပႅတ်ႈသေ ၵူၼ်းမိူင်း 24 ဝၢၼ်ႈ လႆႈပၢႆႈၽေးသိုၵ်း မီးယူႇ 16,000 ၵေႃႉၼႆယဝ်ႉ။ ၵူၼ်းမိူင်းၸိူဝ်းလႆႈပၢႆႈၽေးၼၼ်ႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶွင်ၵိၼ်ၶွင်ယမ်ႉ ႁမ်ႉဝႆႉဝႃႈၼႆ။ ပၢင်တိုၵ်း ၶွင်ႇသီႇသိုၵ်းမၢၼ်ႈ ပူႇလူႇတူႇ လႅၼ်လိၼ်ထႆးမၢၼ်ႈၼႆႉ ႁဵတ်းႁႂ်ႈၵူၼ်းသိုၵ်းတၢႆ 12 ၵေႃႉ ပၢႆႈၶဝ်ႈမိူင်းထႆး 11 ၵေႃႉဝႃႈၼႆ။ ၶိူင်ႈၵွင်ႈၵၢင်ႇလႄႈ မၢၵ်ႇမိုဝ်ႉၸိုၼ်းယၢမ်း ၸဵမ်ၸိူဝ်းၼႆႉၵေႃႈ လႆႈသုမ်းပႃးၼႆယဝ်ႉ။ လူင်ပွင်ၸိုင်ႈ KNU ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၶဝ်တိုၵ်းယိုတ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ပူႇလူႇတူႇ လႅၼ်လိၼ်ထႆးမၢၼ်ႈသေ ၵူၼ်းသိုၵ်းမၢၼ်ႈတၢႆ 12 ၵေႃႉလႄႈ ၶွင်ႇသီႇသိုၵ်းမၢၼ်ႈ 11 ၵေႃႉ လႆႈလၵ်ႉပၢႆႈၶဝ်ႈမိူင်းထႆးဝႃႈၼႆ။ မိူဝ်ႈဝၼ်းထီႉ 14 3 လိူၼ် ပီ 2025 ၼႂ်းၼႃႈတီႈၽွင်းငမ်း KNU တပ်ႉၸုမ်း 31.1248 တပ်ႉပၢင်သဝ်း ပူႇလူႇတူႇ ဢၼ်ၶွင်ႇသီႇသိုၵ်းမၢၼ်ႈ ပၵ်းသဝ်းဝႆႉၼၼ်ႉ ထုၵ်ႇတပ်ႉသိုၵ်းယၢင်း KNLA တပ်ႉၸုမ်း 72016 သိမ်းလႆႈ။ တပ်ႉသိုၵ်းၵႅတ်ႇၶႄ ၸိူဝ်ႉၸၢတ်ႈယၢင်းၽိူၵ်ႇ KNDO လႄႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ၸင်ႇလႆႈၶဝ်ႈလေႃႇတိုၵ်း ယိုတ်းလႆႈပိုၼ်ႉတီႈၼၼ်ႉ။ ၽွင်းပၢင်တိုၵ်းယိုတ်းဢဝ်ပၢင်သဝ်းၼၼ်ႉ လုၵ်ႈၸုမ်းသိုၵ်းမၢၼ်ႈတၢႆ 12 ၵေႃႉသေ ပၢႆႈၶဝ်ႈမိူင်းထႆး 11 ၵေႃႉၼႆယဝ်ႉ။ ၼႂ်းၵူၼ်း 11 ၵေႃႉၼၼ်ႉ ဢၼ်လၵ်ႉပၢႆႈၵႂႃႇတၢင်းၽင်ႇမိူင်းထႆးၼၼ်ႉ လႆႈမၢတ်ႇၸဵပ်းဝႆႉသၢမ်ၵေႃႉ။ လႆႈႁူႉဝႃႈ ၶဝ်သွင်ၵေႃႉၼၼ်ႉ ပႃးၵွင်ႈဢွၼ်ႇသွင်လဝ်းလႄႈ မၢၵ်ႇတႅၵ်ႇၼိုင်ႈလုၵ်ႈသေ ပၢႆႈလွတ်ႈၵႂႃႇၼႆယဝ်ႉ။